မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈပီႈၼွင်ႉ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိူင် ၵၢၼ်ၸႂ်ႉတိုဝ်းၾူၼ်းမိုဝ်းထိုဝ်ၼႆႉ မၼ်းပဵၼ်ၸိူင်ႉႁိုဝ် မၼ်းၸၢင်ႈတိူဝ်ႉၶိူၵ်ႈၽူႈလႂ်ၽႂ်လၢႆလၢႆ။ ပေႃးဝႃႈႁဝ်းၶႃႈၸႂ်ႉ သတႃးလိင်ႉ ၶႃႈလူး ၸွင်ႇလႆႈၶႃႈႁိုဝ်၊ ပီႈၼွင်ႉႁႅင်းၵၢၼ်ၸိူဝ်းဢၼ်တေပွၵ်ႈဢႅဝ်ႇႁိူၼ်းယေးၼၼ်ႉလူး သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းတွၼ်ႈၼႆႉ မီးၶေႃႈတွပ်ႇၼႆၶႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၼေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းႁူမ်ႈတုမ် ဢွၵ်ႇမႃးပိူင် ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉတိုဝ်းၾူၼ်း ၵေႃႈတေမီးယူႇမွၵ်ႈပႅတ်ႇၶေႃႈၸိူဝ်းၼႆႉၼႆၶႃႈ။ ၼႂ်းၶေႃႈထီႉ 1 လႄႈ ၶေႃႈထီႉ 2 ၼၼ်ႉၶႃႈ မၼ်းပဵၼ်ၵၢၼ်ပိုတ်ႇတူဝ် ပိူင်ၵဵပ်းၶေႃႈမုၼ်းၵၢင် CEIR ၶႃႈ ပိူဝ်ႈတႃႇၵဵပ်းၶေႃႈမုၼ်း ပၼ်းထိုၵ်း ရီႇၶွတ်ႉမၢႆ IMEI လႄႈ ၵုမ်းၵမ်လွင်ႈဢဝ်ၶူဝ်းၵုၼ်ႇၾူၼ်းမိုဝ်းထိုဝ် ၶဝ်ႈမိူင်း ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းၼင်ႇမၢႆမီႈၼႆၶႃႈဢေႃႈ။ ၼႂ်းၶေႃႈထီႉ 3 ၼၼ်ႉၼႆၶႃႈဢေႃႈ ၶိူင်ႈၵဝ်ႇတီႈဢၼ်ပီႈၼွင်ႉၶႃႈၶဝ်ၸႂ်ႉတိုဝ်းဝႆႉယူႇၼၼ်ႉတႄႉ ဢမ်ႇလူဝ်ႇလႆႈသဵင်ႈၶွၼ်ႇထႅင်ႈယဝ်ႉ။ ၵူၺ်းၵႃႈဝႃႈ ပီႈၼွင်ႉၶႃႈတေလႆႈသႂ်ႇသိမ်းၵၢတ်ႉ လႄႈ ပိုတ်ႇၸႂ်ႉၵၢၼ်ၸႂ်ႉငၢၼ်း ၽၢႆႇၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆႉ ပိူဝ်ႈတႃႇႁႂ်ႈပိူင်သိတ်ႉသတႅမ်ႇၼႆႉၼႆ ၵဵပ်းၶေႃႈမုၼ်း ရီႇၶွတ်ႉၶေႃႈမုၼ်းလူၺ်ႈ ဢေႃႇတူဝ်ႇမႅတ်ႉတိၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းတေမီးပီႈၼွင်ႉၶႃႈ မၢင်ၸိူဝ်းၶႃႈယူႇၼေႃႈ မိူၼ်ၸိူင်ႉဝႃႈ မီးၾူၼ်းလၢႆၵူၺ်း ဢမ်ႇသႂ်ႇသိမ်းဝႃႈ ၵူၺ်းၼႃႇဝႃႈ ႁပ်ႉဢိၼ်ႇထႃႇၼႅတ်ႉ ႁဵဝ်ႇၵေႃႈ ၸႂ်ႉဝၢႆႇၾၢႆႇ ၸႂ်ႉဝၢႆႇၾၢႆႇဝႃႈ ႁၢင်ႈဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈထီႉ 4 ၶႃႈ ၶွမ်ႇပၼီႇ ဢမ်ႇၼၼ်ၵေႃႈ ပေႃႈၵႃႉမႄႈၶၢႆ တီႈဢၼ်ပိူၼ်ႈၶၢႆၾူၼ်းဝႃႈ သင်ဝႃႈၸိူင်ႉၼႆၼႆႉၼႃႇ ပေႃးဝႃႈဢဝ်ၵုၼ်ႇၵႃႉတၢင်းၶၢႆ တီႈၼွၵ်ႈဝၢၼ်ႈၼွၵ်ႈမိူင်း ၶဝ်ႈမႃးၼႆၵေႃႈ တေလႆႈလူင်း သဵၼ်ႈသၢႆမၢႆ တေလႆႈႁဵတ်းၸွမ်းၼင်ႇပိူင်ၵမ်းလဵဝ် တင်ႈတႄႇဝၼ်းတီႈဢၼ်ဢဝ်ၶဝ်ႈမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 5 ၶႃႈ။ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉၵႂႃႇ ၶိူင်ႈၾူၼ်းမိုဝ်းထိုဝ် တီႈဢၼ်ဢမ်ႇယူႇၼႂ်းရပူပ်ႇ ပေႃးဝႃႈၼႆၸိုင် တေၸၢင်ႈၸႂ်ႉၵၢၼ်ၸႂ်ႉငၢၼ်းလႆႈ 30 ဝၼ်းၵူၺ်းၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ တေဢမ်ႇၸၢင်ႈၸႂ်ႉလႆႈယဝ်ႉ။ တႃႇတေၵႄႈၼၼ်ႉသမ်ႉၼႆ ပီႈၼွင်ႉႁဝ်းၶႃႈ တေလႆႈၵႂႃႇၸၢႆႇၶွၼ်ႇ ၵႂႃႇတၢင်းဢွၼ်ႊလၢႆႊ တီႈဝႅပ်ႉသၢႆႉ ceir.gov.mm ၼႆဢေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇႁၢင်ႇၵႆဝၢၼ်ႈၵႆဝဵင်း ၶဝ်ႈထိုင်ဢိၼ်ႇထႃႇၼႅတ်ႉယၢပ်ႇၼႆၵေႃႈ ၶဝ်ႈၵႂႃႇတီႈႁွင်ႈၵၢၼ်ၾၢႆႇၶွၼ်ႇ လုမ်းၾၢႆႇၶွၼ်ႇၼႆၶႃႈ။ ၶေႃႈထီႉ 8 သင်ဝႃႈ မီးၵႂၢမ်းထၢမ်ၼႆၶႃႈၼေႃႈ ၶႂ်ႈတွင်ႈၶႂ်ႈထၢမ်ႁႃသင်ႁႃၼႆၵေႃႈ တိတ်းတေႃႇၵပ်းသိုပ်ႇလႆႈတီႈမၢႆၾူၼ်း 1577 လႄႈ 1755 ဝႃႈၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇထႅင်ႈ ယွၼ်ႉၵွပ်ႈပိူဝ်ႈသင်လႄႈ ပိူၼ်ႈဢွၵ်ႇမႃးပိူင်ၸိူင်ႉၼင်ႇၼႆၼႆၶႃႈ။ ဢၼ်ၼႆႉၼႆႉ မၼ်းပဵၼ်ပိူင်ၶဝ်ႁွင်ႉဝႃႈ Cyber Security Law ၼႆၶႃႈဝႃႈ ယူႇတီႈလူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉၶႃႈၼႃႇ ၶဝ်လႆႈပိုၼ်ၽၢဝ်ႇၸႂ်ႉ ပၵ်းပိူင်မၢႆမီႈသၢႆႇပႃႇၼႆႉ ၸဵမ်မိူဝ်ႈႁူဝ်ပီ 2025 တေႃႇထိုင်မိူဝ်ႈလဵဝ်ၼႆႉယဝ်ႉၼႆၶႃႈဢေႃႈ။ ယိူင်းဢၢၼ်းလူင်တႄႉၵေႃႈ ပိူဝ်ႈတႃႇၵုမ်းၵမ်လွင်ႈၸႂ်ႉတိုဝ်းထႅၵ်ႉၼူဝ်ႇလူဝ်ႇၵျီႇ လႄႈ လွင်ႈတိတ်းတေႃႇၵပ်းသိုပ်ႇၵၼ်ၼႂ်းဝၢၼ်ႈၼႂ်းမိူင်းၼႆၶႃႈ။ လႄႈ ပိူင် CEIR ၼႆႉၵေႃႈ ပဵၼ်ၶိူင်ႈမိုဝ်းလမ်ႇလွင်ႈလူင် ၼႂ်းပၵ်းပိူင်မၢႆမီႈဢၼ်ၼႆႉၼၼ်ႉယဝ်ႉၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ယိူင်းဢၢၼ်းလူင်သမ်ႉပဵၼ်ဢီႈသင်ၼႆၶႃႈၼေႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈလၢတ်ႈဝႃႈ ပိူဝ်ႈတႃႇႁႄႉၵင်ႈလွင်ႈၸႂ်ႉတိုဝ်းၾူၼ်းမိုဝ်းထိုဝ်ထိူၼ်ႇ ပိူဝ်ႈတႃႇလူတ်းယွမ်းလွင်ႈႁဵတ်းတၢင်းသၢင်ႈ ဢၼ်ႁဵတ်းႁႂ်ႈသုၵ်ႉယုင်ႈဢူၼ်ၵဝ်းတၢင်းထႅၵ်ႉၼူဝ်ႇလူဝ်ႇၵျီႇ လႄႈ ပိူဝ်ႈတႃႇတေၵူတ်ႇထတ်းလွင်ႈဢဝ်ၵုၼ်ႇၵႃႉတၢင်းၶၢႆၶဝ်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ၵုၼ်ႇၵႃႉတၢင်းၶၢႆဢၼ်ပၢႆႈၶွၼ်ႇသေၵေႃႈ ပိူဝ်ႈတႃႇၸၢင်ႈၵဵပ်းၶွၼ်ႇလႆႈ ၶူဝ်းၵုၼ်ႇဢၼ်ဢဝ်ၶဝ်ႈမႃးၼႂ်းမိူင်းၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉတႄႉၵေႃႈ မၼ်းမိူၼ်ပဵၼ်ၶိူင်ႈမိုဝ်းၼႂ်းၵၢၼ်ပိူဝ်ႈတႃႇပၵ်းတႃတူၺ်း ယွၼ်ႉၵွပ်ႈပိူဝ်ႈဝႃႈ ရပူပ်ႇဢၼ်ၼႆႉၼႆႉၶႃႈၼႃႇ ပိူင်ဢၼ်ၼႆႉၼႆႉၼႃႇ မၼ်းႁဵတ်းႁႂ်ႈလူင်ပွင်ၸိုင်ႈၼႆႉ ၸၢင်ႈႁူႉလႆႈၵမ်းလဵဝ်ၶႃႈၼေႃႈ ဝႃႈပီႈၼွင်ႉႁဝ်းၶႃႈၼၼ်ႉ ယူႇဝႆႉတီႈလႂ်တၢင်းလႂ် ၶေႃႈမုၼ်းသုၼ်ႇတူဝ်ပီႈၼွင်ႉၶႃႈ တင်းသဵင်ႈတင်းမူတ်း ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ IMEI ၼႆႉၶႃႈ မၼ်းၵေႃႈငၢႆႈမိူၼ်ၸိူင်ႉၼင်ႇ မၢႆၵပ်းတူဝ်ၶွင်ၾူၼ်းႁဝ်းၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈဝႃႈပိူင်မႂ်ႇၼႆႉၶႃႈၼႃႇ ၶဝ်ဢဝ်ဝႆႉ IMEI ၼႆႉၼႆၸိုင် ႁဝ်းၶႃႈၵေႃႈမီးဝႆႉယူႇတီႈလႂ် ၾူၼ်းႁဝ်းၶႃႈမီးဝႆႉယူႇတီႈလႂ်ၼႆၵေႃႈ ၶဝ်ၸၢင်ႈႁူႉလႆႈၵမ်းလဵဝ် ႁဵတ်းၼႆဢေႃႈ ပီႈၼွင်ႉႁဝ်းၼႃႇ။ မၼ်းၵေႃႈတိူဝ်းငၢႆႈ ႁူႉၵမ်းလဵဝ်ဝႃႈ ၵူၼ်းၵေႃႉၼႆႉၸိုဝ်ႈဝႃႈႁိုဝ် ယူႇတီႈလႂ် ယူႇၸွၵ်းလႂ် ယူႇၸဵင်ႇလႂ် လႄႈၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ဢူဝ်ႈ ပေႃးၶႂ်ႈဢဝ်ၵူၼ်းၵေႃႉၼႆႉၼႆ မၼ်းၸွမ်းႁႃတူဝ်ၼႆႉ မၼ်းငၢႆႈႁႅင်းၼႃႇဢႃႇလႃႇၼႆၶႃႈ။ ၽူႈၶူၼ်ႉၶႂႃႉၶဝ်တႄႉၵေႃႈ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ပိူင် CEIR ၼႆႉသမ်ႉ ဢလူဝ်း တၢင်ႇတီႈတၢင်ႇမိူင်းၶႃႈလူး ပိူၼ်ႈၸႂ်ႉယူႇႁႃႉ မီးယူႇႁႃႉ ပိူၼ်ႈႁဵတ်းယူႇႁႃႉၼႆၶႃႈ။ ၶေႃႈတွပ်ႇတႄႉၵေႃႈဝႃႈ မီးဢေႃႈ။ မိူၼ်ၸိူင်ႉၼင်ႇ တီႈမိူင်းဢိၼ်းတီးယႃး မိူင်းဢိၼ်းတူဝ်းၼီးသျႃး လႄႈ မိူင်းတူႇရၵီႇၼႆႉ ၶဝ်ၵေႃႈၸႂ်ႉတိုဝ်းပိူင်ဢၼ်ၼႆႉမိူၼ်ၵၼ် ပိူဝ်ႈတႃႇၵုမ်းၵမ် ၶိူင်ႈၸႂ်ႉၶူဝ်းတိုဝ်းၶိူင်ႈၾူၼ်း ဢၼ်ပၢႆႈၶွၼ်ႇ လႄႈ ပိူဝ်ႈတႃႇၸွမ်းႁႃငၢႆႈ မိူဝ်ႈဝႃႈၶိူင်ႈၾူၼ်းဝႃႈသင်ဝႃႈၸိူင်ႉၼႆ ထုၵ်ႇၺႃးပိူၼ်ႈလၵ်ႉ မၼ်းႁၢႆၵႂႃႇလႄႈ ၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇတီႈမိူင်းႁူမ်ႈတုမ်တႄႉ လွင်ႈၼႆႉတႄႉၵေႃႈ ဝူၼ်ႉဝႃႈလႄႈ ပဵၼ်လွင်ႈယႂ်ႇ ယွၼ်ႉၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၵေႃႈ ယင်းတိုၵ်ႉမီးလွင်ႈသုၵ်ႉယုင်ႈဢွၼ်ႇၵဝ်းယူႇ မိူၼ်ၸိူင်ႉဝႃႈ ၸုမ်းတူင်ႉၼိုင်ႁႃႉ ၸုမ်းတူင်ႉၼိုင် ၸုမ်းသိုဝ်ႇၶၢဝ်ႇႁႃႉ ႁၢင်ႈႁဵတ်းၸိူင်ႉၼႆၵေႃႈ လႅပ်ႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်း ၼႂ်းတွၼ်ႈၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ သိုပ်ႇၼႆႉၵႂႃႇ မိူဝ်ႈဝႃႈႁဝ်းၶႃႈတေသိုဝ်ႉၾူၼ်း ႁဝ်းတေလႆႈႁဵတ်းၸိူင်ႉႁိုဝ် ႁႂ်ႈပီႈၼွင်ႉၶႃႈ ထၢမ်ၸဝ်ႈသႅင်ၸဝ်ႈလၢၼ်ႉၵမ်းလဵဝ်ၶႃႈၼေႃႈဝႃႈ ၾူၼ်းၶိူင်ႈၼႆႉၼႆႉ ၸွင်ႇပႃးၶဝ်ႈ ၸွင်ႇပႃးလႆႈလူင်းသဵၼ်ႈသၢႆမၢႆပိူင် CEIR ၶႃႈႁိုဝ်ၼႆၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေဢမ်ႇလႆႈယၢပ်ႇၵမ်းလိုၼ်း ပေႃးဝႃႈဢမ်ႇပႆႇလႆႈၶဝ်ႈပႆႇလႆႈႁၢင်ႈၼႆ ၵမ်းၸႂ်ႉၵႂႃႇၸႂ်ႉမႃး 30 ဝၼ်း ဢဝ်ၸႂ်ႉၵၢၼ်ၸႂ်ႉငၢၼ်းဢမ်ႇလႆႈႁႄႉၼႆၼေႃႈ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈၶႃႈ။ Starlink သင်ၸိူဝ်ႉၼင်ႇဝႃႈ ႁဝ်းၶႃႈၸႂ်ႉဢၼ်ၼႆႉၶႃႈလူး ၸွင်ႇႁမ်ႉတေလႆႈၶႃႈၼႆ သိုပ်ႇၼႆႉၵႂႃႇၼႆ ႁဝ်းဢမ်ႇၶႂ်ႈလူင်းသဵၼ်ႈသၢႆမၢႆ CEIR ၼႆၼႆၼေႃႈ။ ၶေႃႈတွပ်ႇတႄႉၵေႃႈ ႁဵတ်းလႆႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူင် CEIR ဢၼ်လူင်ပွင်ၸိုင်ႈၶဝ် ပိုၼ်ၽၢဝ်ႇဢွၵ်ႇမႃးၼႆႉၶႃႈၼႃ ၸၢင်ႈၵုမ်းၵမ်လႆႈ ၶိူဝ်းၶၢႆႇၶူင်းသၢင်ႈၾူၼ်းမိုဝ်းထိုဝ် သိမ်းၵၢတ်ႉ ဢၼ်ပဵၼ် MPT ဝႃႈ Ooredoo ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ဢၼ်ပဵၼ်သၼ်ယၢၼ်းလႅင်း ဢၼ်လုၵ်ႉမႃးတီႈသဝ် တီႈဢၼ်ပိူၼ်ႈပၵ်းၼိူဝ်လိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ သင်ဝႃႈႁဝ်းၶႃႈၸႂ်ႉၾူၼ်းမိုဝ်းထိုဝ်သေၵေႃႈ ၸႂ်ႉ Wi-Fi ဢၼ်လုၵ်ႉမႃးတီႈလၢဝ်ထဵမ်လၢဝ်ပွမ် Starlink ၵမ်းသိုဝ်ႈတႄႉၵေႃႈၼႆ ႁဝ်းၶႃႈၼၼ်ႉ ယင်းၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉ လဵၼ်ႈသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ လၢႆး သူင်ႇၶေႃႈၵႂၢမ်းတၢင်းလၢႆးဝႃႈ မႅတ်ႉသဵၼ်ႇၵျႃႇဝႃႈ ဢႅပ်ႉဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ လႆႈယူႇၼႆၶႃႈဢေႃႈ။ ပဵၼ်သမ်ႉဝႃႈ ၶိူင်ႈႁဝ်းၶႃႈၼၼ်ႉ ဢမ်ႇလႆႈလူင်း IMEI ၵေႃႈလႆႈ ၵေႃႈယဝ်ႉၼၼ်ႉၶႃႈၼႃႇၼေႃႈ ၸၢင်ႈၸႂ်ႉတိုဝ်းလႆႈယူႇၼႆၶႃႈ။ ပိူင်ၶွင်လူင်ပွင်ၸိုင်ႈၼႆႉ ဢမ်ႇၸၢင်ႈသင်ႇတတ်း သၼ်ယၢၼ်းလႅင်း Wi-Fi ဢၼ်လုၵ်ႉမႃးတီႈလၢဝ်ထဵမ်လၢဝ်ပွမ် Starlink လႆႈၼႆၶႃႈဢေႃႈ ပီႈၼွင်ႉႁဝ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ လွင်ႈတီႈဢၼ်ႁဝ်းၶႃႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈသမ်ႉၼႆ သင်ၸိူဝ်ႉၼင်ႇဝႃႈ ၾူၼ်းႁဝ်းၶႃႈဢမ်ႇမီးသိမ်းၼႆ ႁဝ်းၶႃႈၵေႃႈဢမ်ႇၸၢင်ႈထူဝ်းၶဝ်ႈ ထူဝ်းဢွၵ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁဝ်းၶႃႈဢမ်ႇၸၢင်ႈႁပ်ႉ SMS လႆႈ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈတေၵႂႃႇႁဵတ်းၵႂႃႇသၢင်ႈႁၢင်ႈၼႆ ပိူၼ်ႈဝႃႈတေသူင်ႇ ပိူၼ်ႈႁႂ်ႈသူင်ႇ ပိူၼ်ႈၸိူင်ႉဝႃႈ မၢႆလပ်ႉ OTP ဝႃႈသင်ဝႃႈ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ဢမ်ႇၸၢင်ႈႁပ်ႉလႆႈၼႃႇၼေႃႈ ပေႃးဝႃႈဢမ်ႇမီးသိမ်းၼႆၶႃႈဢေႃႈ။ ယဝ်ႉၵေႃႈ လွင်ႈၵပ်းၵိၼ်းထႅင်ႈဢၼ်ၼိုင်ႈသမ်ႉၼႆၶႃႈ Starlink ဢၼ်ဝႃႈၼႆႉ ႁဝ်းၶႃႈသမ်ႉၸၢင်ႈၸႂ်ႉတိုဝ်းလႆႈ တီႈႁဝ်းၶႃႈယူႇႁိမ်းၸမ် Starlink ႁဵတ်းၼၼ်ၵူၺ်းၼႆၼေႃႈ။ ပေႃးဝႃႈႁဝ်းၶႃႈပႆၵႂႃႇၵႆဢိတ်းၼိုင်ႈႁႃႉ သင်ႁႃႉ ႁဵတ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇလႆႈလႅင်းမၼ်းယဝ်ႉ ႁဵတ်းၼႆၶႃႈဢေႃႈ။ ပွင်ႇဝႃႈ ႁဝ်းၶႃႈယူႇတီႈႁိူၼ်းႁႃႉ ယူႇတီႈႁူင်းႁဵၼ်းႁႃႉ သင်ႁႃႉ တီႈဢၼ်ပိူၼ်ႈတင်ႈဝႆႉ Starlink ၼၼ်ႉၶႃႈၼႃႇၼေႃႈ တီႈႁဝ်းၶႃႈၸၢင်ႈၸႂ်ႉ။ ၵေႃႈပေႃးဝႃႈႁဝ်းၶႃႈၸႂ်ႉသိမ်း ႁဝ်းၶႃႈၸႂ်ႉဢိၼ်ႇထႃႇၼႅတ်ႉၼႂ်းသိမ်းၼႆတႄႉ ဢမ်ႇဝႃႈႁဝ်းၶႃႈၵႂႃႇတီႈလႂ်တၢင်းလႂ်ၵေႃႈ ႁဝ်းၶႃႈၵေႃႈယင်းၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉလႆႈယူႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ဢၼ်ႁဝ်းၶႃႈၵိုင်ႇလီလႆႈၾၢင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆႉၶႃႈၼႃႇ လွင်ႈၸႂ်ႉတိုဝ်း Starlink တီႈၼႂ်းပိုၼ်ႉတီႈ ဢၼ်တၢင်းၾၢႆႇလူင်ပွင်ၸိုင်ႈၶဝ်ၵုမ်းၵမ်ၼႆႉ ၶဝ်လၢတ်ႈဝႃႈ မၼ်းလႆႈႁပ်ႉၶႂၢင်ႉၼၼ်ႉၶႃႈၼႃႇ။ သင်ဝႃႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းထူပ်းႁၼ် ဢၼ်ပဵၼ် Starlink ၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈၼႆၶႃႈၼေႃႈ။ ဢေႃႈ ၸၢင်ႈၺႃးဢဝ်တၢင်းၽိတ်းၼႆႉ ၶႂ်ႈဝႃႈႁႅင်းလိူဝ်သေ ဢမ်ႇလူင်းသဵၼ်ႈသၢႆမၢႆ ဢၼ်ပဵၼ်သိမ်းၾူၼ်း ဢၼ်ဝႃႈမႃးမိူဝ်ႈၵႆႈၼၼ်ႉ ထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ ၶေႃႈမုၼ်း ၼႂ်းလိူၼ်ထူၼ်ႈထီႉ 3 ပီ 2026 ၼႆႉၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တႄႇၵႂၢတ်ႇလၢင်ႉလႄႈ ယိုတ်းၶိူင်ႈၸႂ်ႉၶူဝ်းတိုဝ်း Starlink ၼႂ်းလၢႆလၢႆပိုၼ်ႉတီႈယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်မီးလွင်ႈမႆႈဢူၵ်းမႆႈၸႂ်ဝႃႈ မၼ်းတေၸၢင်ႈႁဵတ်းႁႂ်ႈ ဢၼ်ပဵၼ်ၾၢႆႇသၢၼ်ၶတ်းၶဝ်ၼၼ်ႉ ၸၢင်ႈၸႂ်ႉတိုဝ်းႁႅဝ်ၵေႃႈ သိုဝ်ႇသၢၼ်ၵပ်းသိုပ်ႇၵပ်းသၢၼ်ၵၼ်လႆႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶဝ်ဢဝ်တၢင်းၶိူင်ႈ ပိူဝ်ႈတႃႇတေယႃႉလႅင်းၼႃႇ ၸိုဝ်ႈႁွင်ႉဝႃႈ ၸႃႇမႃႇၼႆၶႃႈဝႃႈ မၢင်ပိုၼ်ႉတီႈၼႆႉ ပိူဝ်ႈတႃႇတေတတ်းလွင်ႈသိုဝ်ႇသၢၼ် လွင်ႈတိတ်းတေႃႇၵပ်းသိုပ်ႇၵၼ် ၽၢၼ်ႇတၢင်းလၢဝ်ထဵမ်လၢဝ်ပွမ် လႆႈၼႂ်းဝူင်းၵႅပ်ႈယဝ်ႉ ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈၸႂ်ႉ Starlink ပိူဝ်ႈတႃႇငိူင်ႉလွင်ႈဝႃႈ ႁဝ်းၶႃႈဢမ်ႇၶႂ်ႈလူင်းသဵၼ်ႈသၢႆမၢႆတီႈ CEIR ၼၼ်ႉပဵၼ်သဵၼ်ႈတၢင်းဢွၵ်ႇတီႈလီယူႇၼႆၶႃႈဢေႃႈၼေႃႈ။ ၵူၺ်းၵႃႈ မၼ်းၵိုင်ႇလႅပ်ႈတီႈႁဝ်းၶႃႈယူႇတီႈၼႂ်းႁိူၼ်းဝႃႈ ယူႇတီႈႁွင်ႈၵၢၼ်ဝႃႈ ယူႇတီႈလုမ်းဝႃႈ တီႈႁူင်းႁဵၼ်းဝႃႈ ပဵၼ်တီႈပဵၼ်တီႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၵမ်းၼႆႉ ၵူၺ်းၵႃႈဝႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉၼႃႇ ပဵၼ်သမ်ႉဝႃႈ ႁဝ်းၸႂ်ႉလႆႈ ႁဝ်း ၵေႃႈလူဝ်ႇလႆႈသတိ ပေႃးဝႃႈၸဝ်ႈၼႃႈတီႈၶဝ်ထတ်းႁၼ်ၵေႃႈ ၸၢင်ႈၺႃးဢဝ်တၢင်းၽိတ်း ဢၼ်ဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ မႃး သင်ၸိူဝ်ႉၼင်ႇဝႃႈ ႁဝ်းၶႃႈသိုဝ်ႉၾူၼ်းမိုဝ်းထိုဝ် လုၵ်ႉတီႈမိူင်းထႆးမႃး လုၵ်ႉတီႈႁိုဝ် ဝႃႈလုၵ်ႈလၢင်းမၢင်ၵေႃႉၵေႃႈ ၶႂ်ႈသိုဝ်ႉၾူၼ်းတီႈမိူင်းထႆးႁေၵေႃႈ သူင်ႇပၼ်ပေႃႈမႄႈၸႂ်ႉတိုဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းလႆႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ပီႈၼွင်ႉႁဝ်းၶႃႈ တေလႆႈႁူႉလႄႈ တေလႆႈၾၢင်ႉ ၼင်ႇဢၼ်တီႈႁဝ်းၶႃႈ တေလဵပ်ႈႁဵၼ်းၵႂႃႇၼႆႉၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ သိုဝ်ႉၾူၼ်းတီႈၼႂ်းမိူင်းထႆးႁေၵေႃႈ ဢဝ်မႃးၸႂ်ႉတီႈၼႂ်းမိူင်းႁူမ်ႈတုမ် လႄႈ သႂ်ႇသိမ်းတီႈမိူင်းႁူမ်ႈတုမ် ပေႃးဝႃႈၼႆၸိုင်ၼႆ ပီႈၼွင်ႉၶႃႈ တေၸၢင်ႈၸႂ်ႉလႆႈယူႇ တႃႇၶၢဝ်းတၢင်း 30 ဝၼ်းၵႃႈၼၼ်ႉၵူၺ်းၶႃႈ။ သိုပ်ႇၼၼ်ႉၼႆၵေႃႈ မၼ်းတေမီးၶေႃႈၵႂၢမ်း SMS ၼႆၶႃႈၼႃႇ သူင်ႇၶေႃႈၵႂၢမ်းမိူဝ်းၸူးပီႈၼွင်ႉၶႃႈဝႃႈ ၶိူင်ႈၾူၼ်းမိုဝ်းထိုဝ်သူၼႆႉ ဢမ်ႇပႆႇလႆႈလူင်းသဵၼ်ႈသၢႆမၢႆ IMEI ၼႂ်းထၢၼ်ၶေႃႈမုၼ်းၵၢင် CEIR ၶွင်လူင်ပွင်ၸိုင်ႈၼႃႇ သူတေလႆႈလူင်းၼႃႇ တေမီးၶေႃႈၵႂၢမ်းႁဵတ်းၸိူင်ႉၼႆမႃးၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈသူၸဝ်ႈၸၢင်ႈၸႂ်ႉတိုဝ်းသိုပ်ႇၵႂႃႇလႆႈၼၼ်ႉၼႆ သူတေလႆႈၶပ်းၶိုင် ႁဵတ်းၸိူင်ႉၼင်ႇၼႆၼႃႇ ၸိူင်ႉၼင်ႇၼႆၼႃႇ ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈၵႂႃႇၶပ်းၶိုင်ယဝ်ႉ ပေႃးဝႃႈၼႆၸိုင်ၼႆ ပီႈၼွင်ႉၶႃႈတေလႆႈပၼ်ၵႃႈၶွၼ်ႇၼႆၶႃႈၼႃႇ ၵႃႈၶွၼ်ႇဢဝ်ၶူဝ်းၵုၼ်ႇၶဝ်ၼႆႉ မွၵ်ႈ 10% ဝႃႈ ယဝ်ႉၵေႃႈ ၵႃႈၶွၼ်ႇၵုၼ်ႇၵႃႉ မွၵ်ႈ 5% ၶႃႈ။ လိူဝ်သေၼၼ်ႉ မၢင်တီႈမၢင်တၢင်း မၢင်ပွၵ်ႈမၢင်လႂ်ၵေႃႈ ၸၢင်ႈၺႃးမႂ်ႇပႃး သင်ၸိူဝ်ႉၼင်ႇဝႃႈ ၶူဝ်းၵုၼ်ႇၼႆႉ ႁဝ်းၶႃႈဢဝ်မႃးတၢင်းလႂ် ပေႃးဝႃႈဢမ်ႇဢဝ်ၶဝ်ႈၸွမ်းၼင်ႇသဵၼ်ႈတၢင်း ဢၼ်တီႈမၼ်းထုၵ်ႇမႅၼ်ႈပၵ်းပိူင်မၢႆမီႈၼႆၵေႃႈ ႁမ်ႉၸၢင်ႈၺႃးမႂ်ႇပႃး။ ပေႃးဝႃႈမႃးၼပ်ႉႁူမ်ႈႁူမ်ႈၵေႃႈ ၸၢင်ႈလႆႈပၼ်ၼႂ်းၵႃႈမၼ်းၼႆႉ 15 ထိုင် 35% ၼႂ်းၵႃႈၶၼ်ၶွင်ၶိူင်ႈၾူၼ်းမိုဝ်းထိုဝ်ႁဝ်း ၸိူင်ႉၼၼ်ထႅင်ႈ လူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈ။ ၶၵ်ႉတွၼ်ႈမၼ်းၼႆႉတႄႉၵေႃႈ ပီႈၼွင်ႉၶႃႈ ၶႂ်ႈလူင်းတီႈဢွၼ်ႊလၢႆႊၵေႃႈလႆႈ ၵႂႃႇတီႈဝႅပ်ႉသၢႆႉ www.ceir.gov.mm ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈၼႆႉၵေႃႈ သႂ်ႇမၢႆ IMEI ၶွင်ၾူၼ်းပီႈၼွင်ႉႁဝ်းၶႃႈၼၼ်ႉ ပေႃးယဝ်ႉၵေႃႈ သႂ်ႇဝႃႈ ၾူၼ်းႁဝ်းၶႃႈၼႆႉ ပဵၼ်သႅၼ်းလႂ် ပဵၼ်မိၵ်ႈမၢႆဢၼ်လႂ် သႂ်ႇၶေႃႈမုၼ်းသုၼ်ႇတူဝ် မိူၼ်ၸိူင်ႉၼင်ႇ မၢႆဝတ်ႉဝႆႉၵပ်းတူဝ်ႁဝ်းၼႆၶႃႈဢေႃႈ။ လွၵ်းလၢႆးမၼ်းၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈတဵၵ်း တွၵ်ႇၸၼ်ၶႃႈၼေႃႈ *06 * ယဝ်ႉၵေႃႈ ထူဝ်းဢွၵ်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ၶႃႈတေယွၼ်းၼႄဢိတ်းၼိုင်ႈၶႃႈၼႃႇ။ ၼႂ်းလွၵ်းလၢႆးမၼ်းၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈ ႁဵတ်းၸိူင်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉၶႃႈ ႁႂ်ႈပီႈၼွင်ႉၶႃႈတဵၵ်း တွၵ်ႇၸၼ်ၼေႃႈ တၢင်းပီႈၼွင်ႉၶႃႈ တေႁွင်ႉႁၢင်ႈတဵမ်ႁူဝ်ဝႃႈၼႆ *#06# ယဝ်ႉၵေႃႈ တဵၵ်းထူဝ်းဢွၵ်ႇၶႃႈ။ ၶၵ်ႉတွၼ်ႈထီႉသွင်ၼႆႉ မၼ်းတေဢွၵ်ႇမႃးၼႃႈတႃဢၼ်ၼႆႉ ပီႈၼွင်ႉၶႃႈ ၵႂႃႇတဵၵ်းတီႈဝႃႈ check status ၼႆၶႃႈၼႃႇ။ ယဝ်ႉၵေႃႈ ထီႉသၢမ်ၼႆႉၼႆ ႁႂ်ႈပီႈၼွင်ႉႁဝ်း ထီႉသၢမ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ ဢဝ်ဢၼ်မၢႆၶွင် IMEI ၼၼ်ႉ သႂ်ႇတီႈၼႆႈ။ မိူဝ်ႈပီႈၼွင်ႉႁဝ်းၶႃႈ တဵၵ်း *#06# ၵႂႃႇယဝ်ႉ ဢမ်ႇၸႂ်ႈႁႃႉ ပီႈၼွင်ႉႁဝ်းၶႃႈ တေႁၼ်မၢႆပီႈၼွင်ႉႁဝ်းၶႃႈၼၼ်ႉ ဢွၵ်ႇမႃးၵမ်းလဵဝ်ဢႃႉ မၢႆ IMEI ၼၼ်ႉၶႃႈၼႃႇ မၼ်းတေဢွၵ်ႇမႃးယဝ်ႉ ပီႈၼွင်ႉၶႃႈ ဢဝ်မႃးသႂ်ႇတီႈၼႆႈ။ ယဝ်ႉၵေႃႈ မၢႆထီႉသီႇၼႆႉၵေႃႈ ႁႂ်ႈပီႈၼွင်ႉၶႃႈ တဵၵ်းတီႈ မၢႆထီႉသၢမ်ၼႆႉ ႁႂ်ႈပီႈၼွင်ႉၶႃႈ တဵၵ်းတီႈဝႃႈ I am not robot ၼႆႉၼေႃႈ တဵၵ်းတီႈၼႆႈႁေ ယဝ်ႉၵေႃႈ မႃးမၢႆထီႉသီႇၼႆႉၵေႃႈ ႁႂ်ႈပီႈၼွင်ႉၶႃႈ တဵၵ်းတီႈ check status ၼႆႉၼႆၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈမႃးၸိူင်ႉၼင်ႇႁၢင်ႈၼႆႉၵေႃႈ finish ၼႆႉၵေႃႈ ယဝ်ႉယႃႇလီငၢမ်းယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတီႈဢၼ်ပိူၼ်ႈ တႅမ်ႈမႃး ၶၵ်ႉတွၼ်ႈမၼ်းၼႆႉၼႆၶႃႈၼေႃႈ။ ၶႃႈ ၼႆႉ ၶၵ်ႉတွၼ်ႈမၼ်းပဵၼ်ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ႁမ်ႉမႃးထွမ်ႇ မႃးသိုပ်ႇထွမ်ႇတူၺ်းထႅင်ႈ တွၼ်ႈၼႆႉ ယၢဝ်းဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ပေႃးမိူၼ်ၸိူင်ႉဝႃႈ ပီႈၼွင်ႉၶႃႈ တေလႆႈသႂ်ႇၶႂႃၼႃႈ သႂ်ႇႁၢင်ႈႁႃႉၼႆၵေႃႈ ၶပ်းၶိုင်ႁဵတ်းၵႂႃႇၸွမ်း ၼင်ႇတီႈဢၼ်ၶဝ်တႅမ်ႈဝႆႉ တီႈတၢင်းဢွၼ်ႊလၢႆႊၼၼ်ႉယဝ်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းလွင်ႈဝႃႈ ႁဝ်းၶႃႈသိုဝ်ႉၾူၼ်းတီႈမိူင်းထႆးႁေ ၶဝ်ႈမႃးၼႆႉ ဢဝ်ၵႂႃႇဢဝ်မႃးၼႆႉ ၵႃႈၶၼ်မၼ်းၼႆႉ သမ်ႉပေႃးၶႂ်ႈၵႃႈလိူဝ်သေ သိုဝ်ႉၼႂ်းမိူင်းႁူမ်ႈတုမ်ယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးႁူမ်ႈၵၼ်တင်းၵႃႈၶွၼ်ႇဝႃႈ သမ်ႉတေလႆႈၵႂႃႇၶိုၼ်းသဵၼ်ႈသၢႆမၢႆ ၸိူင်ႉၼၼ်ၸိူင်ႉၼႆထႅင်ႈႁေၼႆႉ မၼ်းၵေႃႈႁမ်ႉသုတ်းသုတ်းသၵ်းသၵ်းလူင်းဝႆႉႁေၼႆၼၼ်ႉၼႃႇၼႃႇ။ ထီႉသွင်ၼႆႉၵေႃႈ သင်ဝႃႈႁဝ်းၶႃႈသိုဝ်ႉၶိူင်ႈမိုဝ်းသွင် လုၵ်ႉတီႈမိူင်းထႆးမႃးၼႆႉၵေႃႈ သမ်ႉလူဝ်ႇလႆႈသႂ်ႇၶွၼ်ႇ သႂ်ႇႁၢင်ႈမၼ်းထႅင်ႈ ၸိူင်ႉၼင်ႇဢၼ်မိူဝ်ႈၵႆႈၼၼ်ႉယဝ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်လွင်ႈတၢင်းယၢပ်ႇလူင်ဝႆႉယူႇၼင်ႇၵဝ်ႇၼႆၶႃႈၼႃႇ။ ဢဝ်ၵႂႃႇဢဝ်မႃးၼႆႉ သိုဝ်ႉၼႂ်းမိူင်းတီႈဢၼ်သဵင်လၢၼ်ႉပိူၼ်ႈၶၢႆၼၼ်ႉ ယင်းတေသၢၵ်ႈသႃႇငၢႆႈလူမ်လူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈဢၼ်ဝႃႈ ႁဝ်းၶႂ်ႈမိူဝ်းဢႅဝ်ႇႁိူၼ်း ၶႂ်ႈမိူဝ်းယူႇသေ 5 ဝၼ်း 10 ဝၼ်း 20 ဝၼ်းၼႆႉ ႁမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ သုၵ်ႉသၵ်ႉမူတ်းယဝ်ႉယူႇၼႆၶႃႈၼေႃႈ။ ဢၼ်ၼႆႉတႄႉ ငၢႆႈၼႃႇၼႆၶႃႈ။ ပီႈၼွင်ႉၶႃႈ ၸႂ်ႉပိူင် roaming ၶႃႈၼေႃႈ။ ပေႃးဝႃႈၸႂ်ႉ roaming ၼႆႉ မၼ်းတေမီးၵႃႈၶၼ်မၼ်း 7 ဝၼ်းၵႃႈႁိုဝ် 10 ဝၼ်းၵႃႈႁိုဝ် 1 လိူၼ်ၵႃႈႁိုဝ် ႁဵတ်းၸိူင်ႉၼႆ။ ပေႃးဝႃႈပီႈၼွင်ႉၶႃႈၸႂ်ႉ roaming ၼႆႉ ပီႈၼွင်ႉၶႃႈထိုင်မႃးမိူင်းတႆးၼႆႉၵေႃႈ ပီႈၼွင်ႉၶႃႈ ၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉလႆႈၵမ်းလဵဝ်ဝႃႈ လူၺ်ႈတီႈဢမ်ႇလူဝ်ႇလႆႈသုၵ်ႉသၵ်ႉၵႂႃႇႁႃသိမ်း ၵႂႃႇသိုဝ်ႉသိမ်းဢီႈသင်လူင်လၢင် ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ တီႈႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းသိမ်းဝႃႈ ၾူၼ်းဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ယုမ်ႇယမ်ဝႃႈ တေပဵၼ်ၶေႃႈတွပ်ႇပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်း။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မီးၽူႈလႂ်ၽႂ်ထွမ်ႇတွပ်ႇပေႃးယဝ်ႉၽွင်ႈၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်သေၵမ်းၼႆၶႃႈၼႃႇ။ မႂ်ႇသုင်ၶႃႈ။